ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 19၊ 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ၼႆၶႃႈၼေႃႈ။ တေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေပဵၼ်ၼႂ်းၸႄႈဝဵင်းၵျွၵ်ႉမႄးၶႃႈၼေႃႈ။ ၼႂ်းၸႄႈဝဵင်းၵျွၵ်ႉမႄး မိူၼ်ၸိူင်ႉၼင်ႇ ပၢင်တိုၵ်းသိုၵ်းလွႆ TNLA လႄႈ တပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈ ၵေႃႈတိုၵ်ႉလႆႈပဵၼ်ပၢင်တိုၵ်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ပၢင်တိုၵ်းတႄႉႁိုဝ် ပၢင်တိုၵ်းပွမ် ဢၼ်ၼၼ်ႉတႄႉၵေႃႈ ဢမ်ႇမီးၽႂ်တွပ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းဝူၼ်ႉလွင်ႈလီဝႆႉၵွၼ်ႇဝႃႈ တပ်ႉသိုၵ်းၸိုင်ႈတႆး တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တေတိုၵ်းၵႅတ်ႇၶႄပၼ် ၼႂ်းၸႄႈဝဵင်းၵျွၵ်ႉမႄးလႄႈ တေဢမ်ႇသုမ်းပၼ် ၸုမ်းသိုၵ်းလွႆ TNLA ၼၼ်ႉၼႆ ၶႃႈႁဝ်းယုမ်ႇယမ်ဝႃႈ တေပဵၼ်လႆႈမႃးယူႇ ႁူဝ်ပၢၵ်ႇတဵမ်။ ၵူၺ်းၵႃႈ ဢၼ်တေပဵၼ်လႆႈမႃး ႁူဝ်ပၢၵ်ႇတဵမ်ၼၼ်ႉၼႆ ယႃႇႁႂ်ႈပဵၼ်ပၢင်တိုၵ်းပွႆႇသႂ်ႇ ဢဝ်မၢၵ်ႇပွႆႇသႂ်ႇ ၵူၼ်းဝၢၼ်ႈၵူၼ်းမိူင်း ဢဝ်မၢၵ်ႇပွႆႇသႂ်ႇ ႁိူၼ်းၵူၼ်းမိူင်း မိူၼ်ၸိူင်ႉၼင်ႇ မိူဝ်ႈမီးၽႅၼ်ၵၢၼ်လမ်းတိုၵ်း RCSS ပွတ်းတွၼ်ႈဢွၼ်ႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈပၼ်တၢင်းႁၼ်ထိုင် ဢိတ်းၼိုင်ႈဝႆႉၵဝ်ႇ။ သင်ဝႃႈဢမ်ႇပဵၼ်ၸိူင်ႉၼၼ် ပေႃးၼႆၸိုင် ၵဝ်ၶႃႈၸၢႆးဝၼ်း ယွၼ်းယုၵ်ႉယွင်ႈဢဝ် ၵုင်ႇမုၼ်ၽူႈႁတ်းႁၢၼ် ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဝႆႉပဵၼ်တွၼ်ႈဢွၼ်တၢင်းသုတ်းၼႆၵေႃႈ ဝႃႈလႆႈၼႆၶႃႈၼေႃႈ။ ၵူၺ်းၵႃႈ ႁႂ်ႈမၼ်းလီတႄႉတႄႉတႄႉၼႆ မိူၼ်ၸိူင်ႉၼင်ႇ ဢၼ်ပိူၼ်ႈသႂ်ႇသိူဝ်ႈၶူဝ်းသိူဝ်သေ ႁႃတိုၵ်း ႁႃယိုဝ်း ႁႃလမ်းၽၢႆႇၼၼ်ႉ ႁႃတိုၵ်းၽၢႆႇၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းႁူဝ်ပူင်းႁိုဝ် ၸႄႈဝဵင်းလွၵ်ႉၸွၵ်ႇႁိုဝ် ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈလၢတ်ႈပၼ်ဝႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ပေႃးတေႁဵတ်းၵၢၼ်ယႂ်ႇၼႆ ယႃႇပၼ်ပိူၼ်ႈသႂ်ႇသိူဝ်ႈၶူဝ်းႁဝ်းသေႁဵတ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းဢၢၼ်းႁဵတ်းၵၢၼ်ယႂ်ႇ ပိူၼ်ႈတိုၵ်ႉသႂ်ႇသိူဝ်ႈၶူဝ်းႁဝ်းသေ တိုၵ်ႉပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉၼႆ မၼ်းတေဢမ်ႇပေႃးၶႅမ်ႉလႅပ်ႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပၼ်တၢင်းႁၼ်ထိုင်ၶႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ ဢၼ်တီႈဝႃႈ ၶီႈသွၼ်ၵူၼ်ႈ ဢၼ်ဝႃႈၼၼ်ႉ ပဵၼ်တၢင်းဝူၼ်ႉၽူႈဢွၼ်ႁူဝ်ၶႃႈႁႃႉ၊ ပဵၼ်တၢင်းဝူၼ်ႉၵူၼ်းၸၼ်ႉတႅမ်ႇ ဢၼ်ဢမ်ႇမီးပၢႆးပိင်ႇၺႃႇ ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈလႄႈ မႃးလၢတ်ႈၵႂၢမ်းၶေႃႈၼၼ်ႉၼႆ ၶႃႈႁဝ်းၵေႃႈ တေဢမ်ႇဝႃႈသင်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လႆႈၽၢတ်ႇဝၢၼ်ႈယၢၼ်မိူင်း မႃးႁႃၵိၼ်ယူႇမိူင်းပိူၼ်ႈၼႆႉၼႆ ႁႃၵိၼ်ယူႇမိူင်းပိူၼ်ႈၼႆႉၼႆ ၵွပ်ႈသင်ၶႃႈ။ ၵွပ်ႈႁဝ်းႁႃးဢမ်ႇမေႃမိုၼ်းတႃတူၺ်းၵၼ်၊ ၵွပ်ႈႁဝ်းႁႃးၼင်ႇၵၼ် လပ်းႁူလပ်းတႃသေ ပေႉၵိၼ်ၵၼ်၊ ၵွပ်ႈႁဝ်းႁႃးၼင်ႇၵၼ် ဢမ်ႇႁတ်းပေႉၵိၼ်ၸၢဝ်းၶိူဝ်းပိူၼ်ႈလႄႈ ႁဝ်းႁႃးၼင်ႇၵၼ် တိုဝ်ႉတၼ်လႄႈ ဢဝ်ၵၼ်တၢႆယူႇၵူႈဝၼ်းၼႆႉ။ ဢၼ်ၼႆႉ ႁႂ်ႈပွင်ႇၸႂ်ပၼ်တီႈၼႆႈၶႃႈၼႃႈ၊ ႁႂ်ႈပွင်ႇၸႂ်ပၼ်တီႈၼႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈပွင်ႇၸႂ်ႁိုဝ် ဢမ်ႇပွင်ႇၸႂ် ဢၼ်ဝႃႈၼၼ်ႉ သူတေႁဵတ်းၸိူင်ႉႁိုဝ်ၵေႃႈယဝ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈပေႉၵိၼ် တဵၵ်းၵိၼ် ၼဵၵ်းၵိၼ်သူ ထၢင်ႇလဵၵ်ႉသူၼၼ်ႉ ၶိုၼ်းၵႂႃႇဝၢႆႇပၢၵ်ႇၵွင်ႈသူၸႃႉၶဝ်ၸိူဝ်းၼၼ်ႉလႄႈ ဢမ်ႇၸႂ်ႈႁဝ်းၶႃႈၵူၼ်းမိူင်းၶႃႈ ဢၼ်ထၢင်ႇလဵၵ်ႉ။ ၵူၺ်းၵႃႈ သူဢၼ်သူႁဵတ်းယူႇၼႆႉ သူႁဵတ်းႁႂ်ႈတူဝ်သူၼၼ်ႉ ဢမ်ႇမီးၵႃႈၶၼ်တႃႇ ဢမ်ႇမီးၵႃႈၶၼ်တႃႇၵူၼ်းမိူင်း ၵႃႈၼၼ်ႉၵူၺ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းႁၢႆႉႁႃႉ ၶႃႈႁဝ်းၵျႃႉၼႃႇႁႃႉ ၶႃႈႁဝ်းၸၢင်ႈလႃႇၼႃႇႁႃႉ ဢၼ်ဝႃႈၼၼ်ႉ။ မိူဝ်ႈၵႃႈပူၼ်ႉမႃးၼၼ်ႉ တွင်ႇမၼ်းလီလႃႇၶႃႈ။ တေဢဝ်ၼႆႉၵႂႃႇတၢင်းၼႃႈ သင်ဝႃႈသူႁဵတ်းလီလႄႈ ၵဝ်ၶႃႈတိုၵ်ႉလႃႇယူႇပေႃးၼႆ ဢၼ်ၼၼ်ႉပဵၼ်တၢင်းၽိတ်းၵဝ်ၶႃႈ၊ ပဵၼ်တၢင်းၽိတ်းၽူႈသူင်ႇၶၢဝ်ႇၵဝ်ၶႃႈ ဢၼ်ၼႆႉၶႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼႆမႃးယဝ်ႉၼႆ ၵမ်းၼႆႉ ၽူႈပရၵၢတ်ႇၶၢဝ်ႇသူၸဝ်ႈ ၶိုၼ်းပိၼ်ႇၸႂ်လႅၵ်ႈလၢႆႈ တႃႇတေယွၼ်းတၢင်းႁၼ်ထႅမ်လႄႈ တၢင်းႁၼ်ထိုင်လႄႈ ယွၼ်းတၢင်းၸွႆႈထႅမ် လွင်ႈပွင်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ပေႃးသူပၼ် ၽူႈၶၢၼ်ပၢၵ်ႇသူ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼၼ်ႉ ဢွၵ်ႇၵႂႃႇပေႃးၼႆၸိုင် ၵူၼ်းမိူင်းတိုၼ်းတေၵမ်ႉထႅမ်ပၼ်ႁႅင်းသူထႅင်ႈၼမ်ႁေၼႆၵွၼ်ႇၶႃႈ။ ၵမ်းၼႆႉ ဢၼ်ပဵၼ်ၸႂ်ၶူဝ်းၶဵဝ်လႄႈ ဢၼ်မႃးႁႃၵိၼ်ယူႇမိူင်းပိူၼ်ႈ ႁႂ်ႈပဵၼ်ၸႂ်ၶူဝ်းၶဵဝ်ၼၼ်ႉၼႆႉ ၶဝ်ၼႄဝႃႈ သိုၵ်းၶူဝ်းလၢႆးၸႂ်ၵူတ်ႉ၊ ၶဝ်ၼႄဝႃႈ ၸုမ်းသိုၵ်း RCSS ပဵၼ်ၸိူင်ႉၼၼ်၊ ၵူၼ်းပဵၼ်ၸႂ် RCSS ပဵၼ်ၸိူင်ႉၼႆ ဢၼ်ဝႃႈၼၼ်ႉ လွင်းဝူၼ်ႉတူၺ်းလီလီ၊ လွင်းၸဵၼ်းၸႃးတူၺ်းလီလီၶႃႈ။ သင်ဝႃႈပဵၼ်ၵူၼ်းယူႇၼႂ်းၼႃႈတီႈမိူင်းတႆးႁဝ်းၶႃႈလူး ဢၼ်သိုၵ်းၶူဝ်းၶဵဝ်ထၢင်ႇထိူမ်ၼၼ်ႉၵူၺ်း ပေႃးမတ်ႉပေႃးထုပ်ႉႁႅမ်တၢႆပႅတ်ႈယဝ်ႉ။ ၸိူင်ႉၼင်ႇမိူင်းထႆးၼႆႉ ၽႂ်ပဵၼ်ၸႂ်ၽႂ်၊ ပဵၼ်ၸႂ်ၶူဝ်းၶဵဝ်ၵေႃႈယဝ်ႉ ပဵၼ်ၸႂ်ၶူဝ်းလၢႆးၵေႃႈယဝ်ႉ ၵူၼ်းဢၼ်ၶဝ်ၼႄဝႃႈပဵၼ်ၸႂ်ၶူဝ်းလၢႆးၼၼ်ႉ ဢမ်ႇတွၼ်ႉၵႂႃႇႁဵတ်းႁၢႆႉ ဢမ်ႇတွၼ်ႉၵႂႃႇမၢင်ႇၸႃႉ ဢၼ်ပဵၼ်ၸႂ်သိုၵ်းၶူဝ်းၶဵဝ် ၼႄသိုၵ်းၶူဝ်းလၢႆးယူႇၼၼ်ႉ။ ဢမ်ႇမီးသေပွၵ်ႈ လိူဝ်သေလုင်းသြႃႇလိင်ႇၵေႃႉလဵဝ်။ လုင်းသြႃႇလိင်ႇ တီႈမၼ်းၺႃးၼၼ်ႉ ၵွပ်ႈသင် တီႈမၼ်းၺႃး တွင်းပီႈၼွင်ႉၶဝ် တိုၵ်ႉတွင်းယူႇၶႃႈႁိုဝ်။ ဢၼ်မၼ်းဝႃႈ လၢတ်ႈၵႂၢမ်းၽိတ်း ၸီးဝိတ်းပဵၼ်ႇၼႆဝႃႈ ၵူၼ်းထႆးၶဝ်ဝႃႈၼေႃႈ။ ပေႃးပဵၼ်ၵႂၢမ်းတႆးၶဝ်ၵေႃႈ လၢတ်ႈၵႂၢမ်းၽိတ်းၼိုင်ႈၶေႃႈၵေႃႈ မၼ်းတေပူၼ်ႉ မၼ်းတေထူပ်းၺႃးတၢင်းယၢပ်ႇၽိုတ်ႇၼႂ်းတူဝ်ႁဝ်းၼႆၶႃႈၼေႃႈ။ ၸိူင်ႉၼၼ်ပဵၼ်ၸိူင်ႉႁိုဝ် ဢၼ်မၼ်းလၢတ်ႈၽိတ်းၼႆႉ ၵႂၢမ်းၶေႃႈၼိုင်ႈသွင်ၵမ်းၼႆႉ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆးၼၼ်ႉၼႆႉ လီလႆႈႁႅမ်တၢႆပႅတ်ႈမူတ်းမူတ်း။ ၵႂၢမ်းၶေႃႈၼႆႉၵူၺ်း ဢၼ်လုင်းသြႃႇလိင်ႇႁဝ်းၶႃႈလႆႈၺႃးၼၼ်ႉ။ လိူဝ်သေၼၼ်ႉ ၵူၼ်းဢၼ်ယူႇတၢင်းလမ်းပုၼ်းၵေႃႈၼမ်ၼႃႇၶႃႈ၊ တၢင်းႁၢင်လူင်ၵဵင်းမႆႇၵေႃႈၼမ်ၼႃႇၶႃႈ။ ပေႃးတေဝႃႈၸင်းၵၼ်တႄႉတႄႉၶႃႈၼႃႇ။ ဢၼ်ၼႆႉမၼ်းၸႂ်ႈဝႃႈ ၽၢႆႇသိုၵ်းၶူဝ်းလၢႆးၼႆႉ ၶဝ်ဢမ်ႇႁၢႆႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ လွင်ႈၸႂ်မိူၵ်ႈၼၼ်ႉ မၼ်းမီးဢေႇလႄႈ မၼ်းၸၢင်ႈႁဵတ်းႁၢင်ႈၵၼ်။ လွင်ႈဢဝ်ၵၢၼ်မူၼ်ႉမႄး ၶဝ်ႈႁႃဢုပ်ႇဢူဝ်းၵၼ် ဢၼ်ၼႆႉၶဝ် ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်သူပဵၼ်ၸႂ်ၶူဝ်းၶဵဝ်ယူႇလႄႈ ဢၼ်သူဢမ်ႇလႆႈယူႇၼႂ်းပိုၼ်ႉတီႈ ႁဵတ်းသူမႃးႁႃၵိၼ်ယူႇမိူင်းထႆး မိူၼ်ၸိူင်ႉၵဝ်ၶႃႈၼႆႉ ၵတ်ႉၶႅၼ်ႇႁၢႆႉၼႃႇၶႃႈ။ ၵဝ်ၶႃႈဢမ်ႇႁၢႆႉ ၵဝ်ၶႃႈတႄႉ။ ၵူၺ်းၵႃႈ ထိုင်ဝၼ်းၼၼ်ႉမႃးၼႆၵေႃႈ ႁဝ်းႁၢမ်ႈဢုပ်ႇၵၼ်လႆႈၵေႃႈ မၼ်းတေမီးလွင်ႈမီးတၢင်းမၼ်းၼၼ်ႉၼႃႇ။ ၸွင်ႇၸႂ်ႈၶႃႈႁိုဝ်။ ၽႂ်ဢၼ်ဝႃႈၵတ်ႉၶႅၼ်ႇ ၽႂ်ဢၼ်ဝႃႈႁၢႆႉၼၼ်ႉၼႆႉ ၵႂႃႇဢွၵ်ႇၶၢဝ်ႇလၢႆႉသူတ်းၸွမ်းၶႃႈႁဝ်း ၸၢႆးဝၼ်း တၢင်းၾဵတ်ႉပုၵ်ႉ ယႃႇပေဢဝ်ၼႂ်းတိၵ်ႉတွၵ်ႉ ဢမ်ႇဢဝ်ၶႃႈၼႃႇ။ ၵဝ်ၶႃႈပဵၼ်ၵူၼ်းၸိူင်ႉၼၼ် ပဵၼ်ၵူၼ်းတႄႉတႄႉၶႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းလူင်ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လၢတ်ႈမႃးဝႃႈ မႂ်းၼႆႉယူႇမိူင်းပိူၼ်ႈႁေ သႄႉႁဝ်းယူႇတိၵ်းတိၵ်း မႂ်းဢမ်ႇဢၢၼ်းပၼ်ႁႅင်းႁဝ်းယဝ်ႉႁႃႉ။ ၵဝ်ၶႃႈတွပ်ႇလႆႈၵမ်းလဵဝ်ၶႃႈ။ မိူဝ်ႈသူႁဵတ်းလီယဝ်ႉ ၵဝ်ၶႃႈတိုၵ်ႉသႄႉၼႄးသူယူႇ ၵဝ်ၶႃႈတေမိူဝ်းပၼ်သူယိုဝ်းတႂ်ႈ ငၢႆႈငၢႆႈၵူၺ်း ဢမ်ႇလူဝ်ႇလႆႈမႃးလႃႇ ဢမ်ႇလူဝ်ႇလႆႈမႃးထၢမ်ၵဝ်ၶႃႈၵႂၢမ်းၶေႃႈၼႆႉ။ တွင်းမၼ်းၸဝ်ႈသမ်ႉတွပ်ႇၵဝ်ၶႃႈလႆႈႁိုဝ်။ ဢမ်ႇၶႃႈ။ ၵမ်းၼႆႉ ဢၼ်သူႁဵတ်းမႃး ၵႃႈပူၼ်ႉမႃးၸိူဝ်းၼၼ်ႉၼႆႉ တီႈၼႂ်းမုၵ်ႉၸုမ်းလႄႈ ငဝ်ႈၸိုင်ႈသူဢမ်ႇႁူႉႁႃႉ ဢၼ်ပိူၼ်ႈႁႅမ်တႆးတၢႆ ဢၼ်ပိူၼ်ႈလူလႄႈ ဢၼ်ပိူၼ်ႈလူလၢႆတႆးႁဝ်းၶႃႈယူႇၼၼ်ႉၼႆႉ ဢမ်ႇတွပ်ႇၶႃႈလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေဢဝ်လွင်ႈထုၵ်ႇမႅၼ်ႈ ဢၼ်တီႈႁဝ်းမီးတပ်ႉသိုၵ်း ႁဝ်းၶႃႈၵူၼ်းမိူင်း ပိုင်ႈဢိင်တပ်ႉသိုၵ်း ဢမ်ႇလႆႈ။ ယဝ်ႉဢၼ်တီႈႁဝ်းၶႃႈၵူၼ်းမိူင်း လၢတ်ႈၼႄလွင်ႈတပ်ႉသိုၵ်း ဢၼ်ၼႆႉတပ်ႉသိုၵ်းဢမ်ႇတွပ်ႇႁဝ်းလႆႈ ႁဝ်းတေၵႂႃႇပိုင်ႈဢိင်ၸႂ်ယႂ်ႇသင်ၶႃႈ။ ႁဝ်းသမ်ႉတေသႂ်ႇၶွၼ်ႇသႂ်ႇၶဝ်ႈသႂ်ႇငိုၼ်းပၼ်ၶဝ်ႁဵတ်းသင် လွင်ႈသင်ၶႃႈ။ ဢၼ်ၼႆႉၶႃႈ ပေႃးပဵၼ်ၵူၼ်းလူင်ၼိုင်ႈၵေႃႉၼႆ တွပ်ႇပၼ်ႁႂ်ႈလႆႈၶႃႈ။ ၵႂၢမ်းၶေႃႈၼႆႉ တွပ်ႇဢမ်ႇယၢပ်ႇသေဢိတ်းၶႃႈၼႃႇ။ ပေႃးသူၸဝ်ႈ ၵဝ်ၶႃႈထၢမ်ၵႂႃႇ ႁဵတ်းသင် မိူဝ်ႈၵႃႈပူၼ်ႉမႃး သူဢမ်ႇႁဵတ်းလႄႈ။ မႃး မိူဝ်ႈၵႃႈပူၼ်ႉမႃးၼၼ်ႉၵေႃႈ ပွႆႇမၼ်းပူၼ်ႉၵႂႃႇလႄႈ တေဢဝ်ၼႆႉၵႂႃႇတၢင်းၼႃႈ သင်ဝႃႈမီးၼႂ်းၼႃႈတီႈလႂ် ပွတ်းလႂ် ၸႄႈဝဵင်းလႂ် ဢၼ်တိုၵ်ႉႁဵတ်းမိူၵ်ႈတေႃႇၵူၼ်းမိူင်းယူႇၼၼ်ႉၼႆ လၢတ်ႈမႃးလႄႈ ႁဝ်းတေဢဝ်လွင်ႈတၢင်းၽိတ်းယႂ်ႇ ႁဝ်းတေဢဝ်လွင်ႈတၢင်းၽိတ်းဢၼ်ယႂ်ႇလူင်တီႈမၼ်းၼႆ။ ၵႂၢမ်းၶေႃႈၼႆႉ သူၸဝ်ႈတမ်းပႆႇလၢတ်ႈလႆႈထႅင်ႈႁေ ၵဝ်ၶႃႈၵေႃႈယိၼ်းၸႂ်လဵၵ်ႉယူႇၶႃႈၼႃႇ။ ၶႃႈပဵၼ်ၵူၼ်းမိူင်းၵေႃႉၼိုင်ႈ ၵမ်ႈၽွင်ႈဝႃႈ ၸၢႆးဝၼ်းပဵၼ်ၵူၼ်းမိူင်းတႆးပွတ်းႁွင်ႇ ႁဝ်းမႃးပဵၼ်ၸႂ် ၵူၼ်းပွတ်းၸၢၼ်းလၢႆဢေႇၼႆ။ ၵူၼ်းပွတ်းၸၢၼ်းၵေႃႈဢမ်ႇလႆႈၸင်းၵဝ်ၶႃႈ၊ ၵူၼ်းပွတ်းႁွင်ႇၵဝ်ၶႃႈၵေႃႈဢမ်ႇလႆႈၸင်း။ မၼ်းယူႇၼႂ်းႁူဝ်ၸႂ်ႁဝ်းၶႃႈ တင်းမူတ်းတင်းသဵင်ႈ ၸႂ်ၶႃႈ ႁဝ်းပဵၼ်တႆးၼင်ႇၵၼ်။ ၵူၺ်းၵႃႈ ဢၼ်ဢမ်ႇပွင်ႇၸႂ်ႁဝ်းၶႃႈၵူၼ်းမိူင်းၼႆႉ ပဵၼ်တပ်ႉသိုၵ်းၵူၺ်းၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၵူၼ်းမိူင်းၼင်ႇၵၼ် ၽိတ်းမေႃးၵၼ်၊ ဢမ်ႇၸႂ်ႈဝႃႈၵူၼ်းမိူင်းၼင်ႇၵၼ် ၸင်းၵၼ်ၶႃႈၼႃႇ။ လွင်ႈတၢင်းၸိူဝ်းၼႆႉလႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉၼႆႉ ဢမ်ႇၸႂ်ႈဝႃႈ တူဝ်ၵဝ်ၶႃႈတုၵ်ႉၶႁႃႉ၊ တူဝ်ၵဝ်ၶႃႈဢမ်ႇဢွၵ်ႇမႃးလၢတ်ႈၶၢဝ်ႇဝႃႈ ၵဝ်ၶႃႈဢမ်ႇမီးၵိၼ်ႁႃႉၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ ဢၼ်ႁဝ်းၶႃႈလႆႈတူၵ်းသုမ်းပၼ် ၸုမ်းၸၢဝ်းၶိူဝ်းၵႂႃႇ၊ ဢၼ်ႁဝ်းလႆႈဢဝ်လုၵ်ႈလၢၼ်တႆးႁဝ်းၶႃႈ ၵႂႃႇဢၢပ်ႈပၼ်ၼႂ်းမုၵ်ႉၸုမ်းၸိူဝ်ႉၶိူဝ်းပိူၼ်ႈၵႂႃႇၼၼ်ႉၼႆႉ ၸွင်ႇၶဝ်သမ်ႉၶႂ်ႈၵႂႃႇ၊ ၸွင်ႇၶဝ်သမ်ႉၶႂ်ႈႁဵတ်းၼႆ သိုၵ်းၸိူဝ်းၼၼ်ႉ ဢမ်ႇၶႂ်ႈႁဵတ်းၶႃႈ။ ၵူၺ်းၵႃႈ ႁဵတ်းသိုၵ်းတႆးႁဝ်းၶႃႈၵေႃႈ သမ်ႉဝၢႆႇပၢၵ်ႇၵွင်ႈၸူးၵၼ်လႄႈ ဢၼ်ၼႆႉဢမ်ႇၸၢင်ႈႁိုဝ်လႄႈ ၵႃႈလႆႈၵႂႃႇႁဵတ်းသိုၵ်းပိူၼ်ႈၶဝ်။ သိုၵ်းပိူၼ်ႈဢၼ်ဝႃႈၼၼ်ႉ ၶေႃႈၸီႉသင်ႇၽၢႆႇၼိူဝ်ပိူၼ်ႈလူင်းမႃး ႁႂ်ႈႁဝ်းႁႃးတိုၵ်းၵၼ်တၢႆၵေႃႈ ပဵၼ်လႆႈၶႃႈ။ ဢၼ်ၼႆႉၶႃႈၼႃႇ ဢၼ်ပီႈႁဝ်းလၢတ်ႈမႃး မိူၼ်ၶႃႈဝႃႈ ဢၢႆႈဝၼ်းၼႆဝႃႇ မႂ်းပဵၼ်ၵူၼ်းလႃႈသဵဝ်ႈဝၢၼ်ႈလႂ် ၵဝ်ၵေႃႈႁူႉၸၵ်းဢိူဝ်ႈ ၼႆဝႃႇ။ ဢေႃႈၶႃႈ ယိၼ်းၸူမ်းၶႃႈပီႈ တီႈဢၼ်ႁူႉၸၵ်းၶႃႈ။ ၵူၺ်းၵႃႈ ဢၼ်ပီႈႁဝ်းထၢမ်ႁႃတီႈႁိူၼ်းတီႈယေးၵဝ်ၶႃႈၼၼ်ႉ လင်ၶႃးႁိူၼ်းၵဝ်ၶႃႈႁူဝ်ႈႁႃႉ ဢမ်ႇၼၼ် သိၵ်ႈၶုၼ်လႂ်ၶႃႈႁဝ်းၵွႆႁႃႉ ပီႈႁဝ်းတေမိူဝ်းမႄးပၼ်ႁႃႉၼႆ ၶႃႈႁဝ်းၶႂ်ႈႁူႉၸိူင်ႉၼၼ်ၵူၺ်းၵဝ်ၶႃႈပီႈ။ ယဝ်ႉၵေႃႈ ဢၼ်တီႈပီႈႁဝ်းလၢတ်ႈမႃးဝႃႈ မႂ်းလႃႇၶူဝ်းၶဵဝ်ယူႇၵူႈဝၼ်းၵူႈဝၼ်းၼႆ မႂ်းဢမ်ႇႁိူဝ်ႉႁႃႉၼႆ ၵဝ်ၶႃႈႁိူဝ်ႉၼႃႇၶႃႈ။ ၵွပ်ႈပိူဝ်ႈသင်လႄႈ မိူၼ်ၸိူင်ႉၼင်ႇ ႁိူၼ်းႁဝ်းၼၼ်ႉ မၼ်းမီးၵူၼ်းၽိူဝ်ႉၶဝ်ႈယူႇ ပေႃးၼႆၸိုင် ဢၼ်ႁဝ်းသမ်ႉႁူႉလွၵ်းလၢႆး ပဵၼ်ၶူး ပဵၼ်သြႃႇ ဢၼ်ဢိတ်းဢွတ်းၼႆႉ ႁဝ်းသမ်ႉတေဢမ်ႇႁေႃႈ ႁဝ်းသမ်ႉတေဢမ်ႇလိုပ်ႈၶႃႈၼႆ။ ဢၼ်ၼႆႉဢဝ်ပီႈ လွင်ႈတၢင်းၸိူဝ်းၼႆႉ ပီႈႁဝ်းတေဝူၼ်ႉလႆႈယူႇၶႃႈယူႇၼႆ။ ဢမ်ႇလူဝ်ႇလႆႈႁႂ်ႈၶႃႈၸၢႆးဝၼ်း သပ်းလႅင်းၼႄသိုဝ်ႈသိုဝ်ႈၶႃႈယူႇၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ ၽိူဝ်ႉဢၼ်မႃးၵဝ်းယူႇၼႂ်းႁိူၼ်းႁဝ်းၼၼ်ႉၼႆႉ သမ်ႉပဵၼ်ၽိူဝ်ႉၽႂ်လႃႇ၊ သမ်ႉပဵၼ်ၽိူဝ်ႉၵူၼ်းၼႂ်းဝၢၼ်ႈႁဝ်းဢိူဝ်ႈၶႃႈ။ သွင်ႁူႉၼႆႉ တီႈပွင်ႇမၼ်း ၵမ်းၼႆႉ လူဝ်ႇလႆႈယွမ်းႁပ်ႉၶႃႈဢေႃႈ။ ပီႈၼွင်ႉၸိူဝ်ႉၶိူဝ်းၽႂ်ႁဵတ်းၽိတ်း၊ လုၵ်ႈလၢင်းၵၢင်တဝ်ႈၽႂ်ႁဵတ်းၽိတ်း၊ ပေႃႈမႄႈပီႈၼွင်ႉ ပေႃႈမႄႈၽႂ်ႁဵတ်းၽိတ်း လီလႆႈယွမ်းႁပ်ႉၶဝ်။ ဢမ်ႇလူဝ်ႇလႆႈမႃးတွပ်ႇထဵင်ၶႃႈ။ ပေႃးတွပ်ႇထဵင် ပေႃးပိူၼ်ႈထၢမ်ၵႂႃႇ တွပ်ႇႁႂ်ႈလႆႈၶႃႈ။ ၵႂၢမ်းၼိုင်ႈၶေႃႈ သွင်ၶေႃႈ တွပ်ႇႁႂ်ႈလႆႈၶႃႈ။ ပေႃးဢမ်ႇတွပ်ႇလႆႈၼႆ ပွင်ႇဝႃႈ ၸႂ်ၼၼ်ႉဢမ်ႇမီးၸႂ်တြႃး၊ ပဵၼ်ၸႂ်မိူၵ်ႈၸႂ်လိူင်ႇ၊ ပဵၼ်ၸႂ်တေႃးသမေႃးႁ ဢမ်ႇမီးဢွၵ်းဢေႃၶဝ်ၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ တိၼ်ၵဝ်ၶႃႈလၢတ်ႈမႃးၸိူင်ႉၼႆ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈႁဵတ်းယူႇၼႆႉၼႆႉ မၼ်းပဵၼ်ၵၢၼ်ၽႂ်ၶႃႈ၊ ၵၢၼ်တႃႇတႆးၶႃႈဢေႃႈ၊ ၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈဢေႃႈ။ ၸႃႉဢၼ်ဝႃႈ ႁဝ်းယူႇမိူင်းတႆးပွတ်းႁွင်ႇဢိူဝ်ႈ ႁဝ်းတမ်ႇႁၼ်ဢၼ်တီႈမႂ်းဝႃႈၸိူင်ႉၼၼ်လႃႇဢေႈ၊ ႁဝ်းၵေႃႈမႃးႁႃၵိၼ်မိူင်းထႆးၼႆ ဝႃႈၼၼ်ၼႃႇ။ ၶႃႈၶႂ်ႈထၢမ်ထႅင်ႈၵမ်းၼိုင်ႈၶႃႈ။ ပေႃးထၢၼ်ႈမၼ်းဢမ်ႇမိူၼ်ၸိူင်ႉၼင်ႇၵဝ်ၶႃႈၸၢႆးဝၼ်းလၢတ်ႈၼၼ်ႉ မႂ်းငိူဝ်ႈလႄႈမႂ်းမႃးႁႃႉ။ ၶႂ်ႈထၢမ်ၵမ်းၶေႃႈလဵဝ်ၵူၺ်းၶႃႈ၊ မႂ်းငိူဝ်ႈလႄႈမႂ်းမႃးႁႃႉ မိူင်းထႆးၼႆႉ။ ၵွပ်ႈပိူဝ်ႈဝႃႈ ထူပ်းတၢင်းတုၵ်ႉၶယၢပ်ႇၽိုတ်ႇ ႁႃၵိၼ်ယၢပ်ႇလႄႈ ၸင်ႇမႃးႁႃလဵင်ႉတွင်ႉ။ ႁႃလဵင်ႉတွင်ႉယူႇမိူင်းထႆးၼႆႉ ဢမ်ႇၵႃး သမ်ႉႁႃငိုၼ်းမိူင်းထႆးၼႆႉ သူင်ႇမိူဝ်းလဵင်ႉမိူင်းတႆးထႅင်ႈ။ ဢၼ်ၼႆႉၶႃႈဢေႃႈ ယႃႇပေႁဵတ်းၵူၼ်းငိူဝ်ႈတႃဝွတ်ႇၶႃႈၼႃႈ။ လူဝ်ႇလႆႈဢဝ်ၸွမ်းတၢင်းဢၼ်ပဵၼ်တႄႉ လွင်ႈတႄႉမၼ်းၶႃႈဢေႃႈ။ ပိူင်ပဵၼ်ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ ၵူၼ်းလုၵ်ႈဢွၼ်ႇၵူၼ်းလူင် ပေႃးမေႃထတ်းသၢင်၊ ဢမ်ႇဝႃႈၵူၼ်းငိူဝ်ႈၵူၼ်းဢႃႉ ၵူၼ်းတႃဝွတ်ႇႁူၼူၵ်ႇ ပေႃးမၼ်းတိုၼ်းမီးပၢႆးပိၺ်ႇၺႃႇ ဢွၵ်းဢေႃမေႃထတ်းသၢင်ၼႆႉ မၼ်းတိုၼ်းၽိတ်းၸႂ်ၶႃႈၼႃႈ၊ မၼ်းတိုၼ်းၽိတ်းၸႂ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇၵႂႃႇၼႆႉ ဢွၵ်ႇၶၢဝ်ႇယူႇၵူႈဝၼ်းၼႆႉ ၼႃႈၵၢၼ်ၵဝ်ၶႃႈမီးႁႃႉ မီးဢေႃႈ။ လွၵ်းလၢႆးဢၼ်မႂ်းႁဵတ်းၼႆႉ ထုၵ်ႇမႅၼ်ႈယူႇႁႃႉၼႆ ၵဝ်ၶႃႈဝႃႈဢမ်ႇထုၵ်ႇမႅၼ်ႈ။ ၵူၺ်းၵႃႈ ဢမ်ႇထုၵ်ႇမႅၼ်ႈၼႆ ဢၼ်ၵဝ်ၶႃႈႁဵတ်း ဢၼ်ၵဝ်ၶႃႈလၢတ်ႈၵႂႃႇၼႆႉ ၸွင်ႇမၼ်းၽိတ်း ၶိုၼ်းလၢတ်ႈပၼ်ၵဝ်ၶႃႈဢိတ်းၼိုင်ႈ။ သမ်ႉဝႃႈ ဢၼ်ဝႃႈ ပေႃးၵျႃႉၵေႃႈ မႃးဢွၼ်ႁူဝ်လႄႈ ဢၼ်ဝႃႈၼၼ်ႉ ပေႃးသူၸႃႉ ဢၼ်ႁဵတ်းမႃး ပီယၢဝ်းၶၢဝ်းႁိုင်လႄႈ ဢမ်ႇမေႃဢွၼ်ႁူဝ်ၼၼ်ႉ ပေႃးမူတ်းမူတ်းလႄႈ ၵဝ်ၶႃႈတေမိူဝ်းဢွၼ်ႁူဝ်ၵေႃႈလႆႈ။ ၵဝ်ၶႃႈဢမ်ႇမေႃဢွၼ်ႁူဝ်ၵေႃႈ လုၵ်ႈဢွၼ်ႇႁုၼ်ႈႁၢႆး ယိင်းၸၢႆး ဢၼ်မီးပၢႆးပိၺ်ႇၺႃႇပၢၼ်မႂ်ႇၶဝ် တေဢွၼ်ႁူဝ်ၵူၺ်း၊ ဢမ်ႇၸႂ်ႈၵူၼ်းထဝ်ႈ ၵူၼ်းၵႄႇ ဢၼ်ဢမ်ႇမီးပၢႆးပိၺ်ႇၺႃႇၶႃႈၼႃႈ။ မိူၼ်ၸိူင်ႉၼင်ႇႁဝ်းၸိူဝ်းၼႆႉတႄႉ ပဵၼ်ၵူၼ်းဢၼ်ႁႅင်းဝၢႆႇၵႂႃႇယဝ်ႉၼႃႈ၊ ႁႅင်းဝၢႆႇၵႂႃႇယဝ်ႉ။ သင်ဝႃႈပဵၼ်မၢၵ်ႇမႆႉၵေႃႈ မၼ်းလိူမ်ႈႁၢမ်ႇယဝ်ႉၶႃႈ၊ ႁၢမ်ႇယဝ်ႉၵေႃႈ မၼ်းတေသုၵ်းၶႃႈ။ ပေႃးမၼ်းသုၵ်းယဝ်ႉၵေႃႈ ႁဵတ်းႁိုဝ်ၶႃႈလႃႇ၊ မၼ်းၵေႃႈတေၼဝ်ႈႁူင်ႈလူင်းၵႂႃႇၵႃႈၼၼ်ႉၵူၺ်း။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢၼ်ႁဝ်းဝႃႈၼၼ်ႉၼႃႇ မိူၼ်ၸိူင်ႉၼင်ႇမၢၵ်ႇမႆႉၵေႃႈ မိူၼ်ၸိူင်ႉၼင်ႇမၢၵ်ႇသၢင်းၽေႃးၼႆႉ တူၺ်းၶႃႈလႄႈ။ လုၵ်ႈမၼ်းဢၼ်ဢွၵ်ႇမႃးမႂ်ႇၼၼ်ႉ ယူႇတၢင်းၼိူဝ်တိၵ်းတိၵ်းၶႃႈ၊ ဢၼ်ၵႄႇလႄႈ ဢၼ်လုၵ်ႈယႂ်ႇၼၼ်ႉ ယူႇတၢင်းတႂ်ႈတိၵ်းတိၵ်းၶႃႈ။ ပေႃးမၼ်းသုၵ်းယဝ်ႉ မၼ်းၵေႃႈႁူင်ႈၵႂႃႇ၊ ဢၼ်ဢွၵ်ႇမႃးထႅင်ႈတၢင်းၼိူဝ်ၼၼ်ႉ မၼ်းၵေႃႈတေယႂ်ႇမႃး ယႂ်ႇမႃးတိၵ်းတိၵ်း။ တႆးႁဝ်းဢမ်ႇၸႂ်ႈၸိူင်ႉၼႆၶႃႈ။ တႆးႁဝ်းၶႃႈ ဢၼ်မီးပၢႆးပိၺ်ႇၺႃႇၼၼ်ႉ သမ်ႉယူႇပႃႈတႂ်ႈ ၶေႃႈၸီႉသင်ႇၵူၼ်းဢမ်ႇမီးပိၺ်ႇၺႃႇ။ ၵူၼ်းႁဝ်းဢၼ်မီးပၢႆးပိၺ်ႇၺႃႇ သမ်ႉယူႇတႂ်ႈၶေႃႈၸီႉသင်ႇ ဢၢႆႈမိူၵ်ႈ ဢၼ်ဢမ်ႇႁူႉၸၵ်းၵၢၼ်ဝၢၼ်ႈၵၢၼ်မိူင်း။ ပေႃးၵဝ်ၶႃႈလၢတ်ႈၼႄၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈ လွင်ႈၼႆႉၶႃႈၼႃႈ။ ၵူၺ်းၵႃႈ ၵဝ်ၶႃႈၸၢႆးဝၼ်းတႄႉ ဢမ်ႇၸႂ်ႈၵူၼ်းမီးပၢႆးပိၺ်ႇၺႃႇ လႄႈ ဢမ်ႇၸႂ်ႈၵူၼ်းမီးၸႂ်မိူၵ်ႈၶႃႈ။ လွင်ႈတိူၵ်ႈႁိုဝ် လွင်ႈတႅၵ်ႈႁိုဝ်ၼႆ ၵဝ်ၶႃႈဢမ်ႇပႆႇႁတ်းႁဵတ်းၼႃႈ။ ဢဝ်တၢင်းလီၶဝ်ႈၵႂႃႇၵွၼ်ႇ၊ ဢဝ်ၵၢၼ်ဢုပ်ႇဢူဝ်းၶဝ်ႈၵႂႃႇၵွၼ်ႇ။ မိူဝ်ႈလႂ်ဢမ်ႇလႆႈ ၸွင်ႇယၢမ်းၼၼ်ႉၶႃႈ။ ထၢမ်ဝႃႈ မႂ်းႁၢႆႉၼႃႇႁႃႉ ဢၢႆႈဝၼ်းၼႆ ၵဝ်ၶႃႈဢမ်ႇယၢမ်ႈႁၢႆႉတေႃႇၽႂ်။ ၵဝ်ၶႃႈဢမ်ႇယၢမ်ႈၵႂႃႇလႃႇၵေႃႉၼၼ်ႉဢၼ်တၢင်း၊ ၵဝ်ၶႃႈဢမ်ႇယၢမ်ႈၵႂႃႇဝႃႈဢၼ်ၼႆႉၵေႃႉဢၼ်တၢင်း။ ဢၼ်တီႈႁဝ်းတၵ်ႉၸိုဝ်ႈတွၵ်ႇသဵင်ၶဝ်ၵႂႃႇၼၼ်ႉ ၵွပ်ႈပိူဝ်ႈသင်၊ ႁဝ်းၶႂ်ႈၶဝ်ဢွၵ်ႇတူဝ်မႃးလႄႈ ၶႂ်ႈလၢတ်ႈတေႃႇၶဝ်ၶႃႈ။ ယႃႇပေငိူဝ်ႈၶႃႈၼႃႈ၊ ၵူၼ်းမီးပၢႆးပိၺ်ႇၺႃႇႁဝ်းၶဝ် ယႃႇပေငိူဝ်ႈၶႃႈ။ ၵူၼ်းငိူဝ်ႈၼႆႉၼႆ မၼ်းတေဢမ်ႇႁဵတ်းလွင်ႈလီၶႃႈ။ မၼ်းတေႁဵတ်းလွင်ႈငိုဝ်ႈငိုဝ်ႈ ဢၼ်မၼ်းၶႂ်ႈႁဵတ်းၼၼ်ႉၵူၺ်းၼႃႇ။ ဢမ်ႇဝႃႈၼိူဝ်လႅင်း ဢမ်ႇဝႃႈၼိူဝ်လၢႆး ဢမ်ႇဝႃႈတၢင်းၼွၵ်ႈတၢင်းၼႂ်း မၼ်းတိုၼ်းမိူၼ်ၼၼ်ၵူၺ်း။ ဢၼ်ၼႆႉၶဝ် ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၶႃႈ တေပဵၼ်ၽႆးမႃးထႅင်ႈၼႆ ၵွပ်ႈသင်၊ ၵွပ်ႈတႆးႁဝ်း ဢမ်ႇမေႃပွင်ႇၸႂ်ၶဝ်။ ၵွပ်ႈတႆးႁဝ်း ဢမ်ႇမေႃပွင်ႇၸႂ်ၵၼ်။ ၵွပ်ႈတႆးႁဝ်း ဢမ်ႇမေႃပွင်ႇၸႂ်ၵၼ်၊ ၵွပ်ႈတႆးႁဝ်း ဢမ်ႇမီးၸႂ်ယဵၼ်ႇၵၼ်။ လွင်ႈႁႄႉႁၢမ်ႈ မၼ်းၼႃႇတူဝ်ၸဝ်ႈၵဝ်ႇလႄႈ ႁဝ်းဢမ်ႇၸၢင်ႈဢုပ်ႇၵၼ်ၶဝ်ႈ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵေႃႈဝူၼ်ႉတူၺ်းၶႃႈလႄႈ။ မိူဝ်ႈႁဝ်းမီးဢႃႇၼႃႇ ဢႃႇၼႃႇယူႇၼႂ်းမိုဝ်းၼၼ်ႉ ႁဝ်းတေလႆႈၸႂ်ႉတီႈလႂ် သူတမ်ႇပႆႇႁူႉၸၵ်းတီႈတေၸႂ်ႉမၼ်း။ ဢၼ်ၼႆႉ ၸွင်ႇၸႂ်ႈၶႃႈႁိုဝ်။ ၵမ်းၼႆႉ ၵွင်ႈၼႆႉ မိူဝ်ႈမၼ်းယူႇၼႂ်းမိုဝ်းႁဝ်းၼႆႉ ႁဝ်းတေၵႂႃႇၸႂ်ႉဢႃႇၼႃႇတေႃႇၵူၼ်း ဢၼ်ဢမ်ႇမီးတၢင်းတႃႇတေတေႃႇသူႈႁဝ်းလႄႈ ဢၼ်ဢမ်ႇမီးလၢၵ်ႈၼၢၵ်ႈၵွင်ႈၵၢင်ႇ ယူႇၼႂ်းမိုဝ်းၼၼ်ႉ ႁဝ်းတေၵႂႃႇပေႉၵိၼ်ၶဝ် ၸိူင်ႉႁိုဝ်ၵေႃႈလႆႈ ၸိူင်ႉၼၼ်ၵူၺ်း။ လွၵ်းလၢႆးဢၼ်သူတေၸႂ်ႉလွင်ႈၼႆႉ မၼ်းပဵၼ်လွၵ်းလၢႆးႁူၵ်ႉၶၢႆႉ လွၵ်းလၢႆးဢၢႆႈတိုဝ်ႉဢၢႆႈတၼ်ၵူၺ်း ဢမ်ႇမီးလွင်ႈသင်။ ႁူႉယူႇဝႃႈ ၵေႃႉၼၼ်ႉ မၼ်းဢမ်ႇမီးလွင်ႈတၢင်းဢၼ်ၶိူင်ႈၸႂ်ႉၼႂ်းမိုဝ်း တႃႇတေႁဵတ်းႁၢႆႉႁင်းသူ။ သူသမ်ႉၵမ်ၵွင်ႈႁေ တႃႇတေႁဵတ်းႁၢႆႉတေႃႇမၼ်း ဢၼ်ဢမ်ႇမီးတၢင်းသူၼၼ်ႉၼႆႉ ၵတ်ႉၶႅၼ်ႇၼႃႇယဝ်ႉၶႃႈၼႆႉ၊ ၸိုဝ်ႈၸႂ်ႈယဝ်ႉၶႃႈၼႆႉ၊ ႁတ်းႁၢၼ်ယဝ်ႉၶႃႈၼႆႉ။ ဢၼ်ၼႆႉၶဝ် ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ႁၢႆႉၼႃႇ ၵျႃႉၼႃႇ ၶႅၼ်ႇၼႃႇ ဢမ်ႇၸႂ်ႈၶႃႈ။ ပေႃးဢမ်ႇမီးၽူႈသူင်ႇၶၢဝ်ႇ ပေႃးဢမ်ႇမီးၽူႈထတ်းၶၢဝ်ႇ ပေႃးဢမ်ႇမီးၽူႈပၼ်တီႈပွင်ႇၶၢဝ်ႇၼၼ်ႉၼႆ မၼ်းၵေႃႈတိုၼ်းတေဢမ်ႇပဵၼ်ၶၢဝ်ႇမႃးလႆႈၶႃႈ။ ၸွင်ႇၸႂ်ႈၶႃႈႁိုဝ်။ ပေႃးသူၸဝ်ႈႁတ်း မိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းၼႆႉၼႆႉ ဢွၵ်ႇမႃးၶႃႈ၊ ၵဝ်ၶႃႈၵေႃႉၼိုင်ႈ တေပၼ်ႁႅင်းသူၸဝ်ႈၼႃႈ၊ ၵဝ်ၶႃႈၵေႃႉၼိုင်ႈ တေပၼ်ႁႅင်းသူၸဝ်ႈ။ ၵူၺ်းၵႃႈ လၢတ်ႈႁႂ်ႈထုၵ်ႇၶႃႈၼႃႈ၊ လၢတ်ႈႁႂ်ႈထုၵ်ႇ လၢတ်ႈႁႂ်ႈၸႂ်ႈ တွပ်ႇႁႂ်ႈလႆႈ တီႈမိူၼ်ၸိူင်ႉၵဝ်ၶႃႈၸၢႆးဝၼ်းလၢတ်ႈၼႆႉၵေႃႈပေႃး ဢမ်ႇထုၵ်ႇမူတ်းၵေႃႈ မိူၼ်ၸိူင်ႉၼင်ႇ ၼႂ်း 50% ၼႆႉ ထုၵ်ႇႁေ 10%။ ဢေႃႈ ယွၼ်းၼွမ်းၶႃႈ၊ ထုၵ်ႇႁေ 40%၊ ထႅင်ႈ 10% ၼၼ်ႉ ဢမ်ႇထုၵ်ႇၵေႃႈ ၶႃႈႁဝ်းဢမ်ႇဝႃႈၼႃႈ၊ ၶႃႈႁဝ်းတေမေႃထတ်းသၢင်။ ၵွပ်ႈပိူဝ်ႈၸိူင်ႉၼႆလႄႈ ၽၢၵ်ႇထိုင်ၽူႈယႂ်ႇၵူၼ်းလူင် ဢၼ်တိုၵ်ႉၸႂ်ႉလွၵ်းလၢႆးႁူၵ်ႉၶၢႆႉ မိူၵ်ႈလိူင်ႇတေႃႇၵူၼ်းမိူင်းယူႇၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ ပေႃးၶႃႈႁဝ်းတေၽုၵ်ႇသွမ်ႈၵေႃႈ လူဝ်ႇလႆႈတေပၢင်တိုၵ်း၊ ပေႃးတေထိုင်ၶၢဝ်းဢၼ်ပိူၼ်ႈၽုၵ်ႇသွမ်ႈၵေႃႈ တေပၢင်တိုၵ်း၊ ပေႃးဢၼ်ပိူၼ်ႈတေဢဝ်မၢၵ်ႇၶဝ်ႈတဝ်ႈၼမ်ႉၵေႃႈ တေပၢင်တိုၵ်း။ ဢၼ်ၼႆႉ ၽႅၼ်ၵၢၼ်သိုၵ်းဢၼ်ၼႆႉ ပိူၼ်ႈတေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈတုၵ်ႉၶ။ ပိူၼ်ႈတေတတ်းဢဝ်လွင်ႈၶဝ်ႈၼမ်ႉတၢင်းၵိၼ် တႃႇတေၸွႆႈထႅမ်တပ်ႉသိုၵ်းၼၼ်ႉၼႆႉ ႁႂ်ႈမၼ်းလူတ်းၵေႇဢေႇမၢင်လူင်းလႄႈ ပိူၼ်ႈတေၸႂ်ႉႁႅင်းဢႃႇၼႃႇသိုၵ်းသေ ဝိပ်ႇတိုၵ်းႁဝ်း မိူဝ်ႈၶၢဝ်းယၢမ်းဢၼ်တီႈႁဝ်းမီးလၢႆးလႆႈလႄႈ ဢၼ်ႁဝ်းတေၽုၵ်ႇလူင်းတိုၼ်းလၢင်းၼၼ်ႉ။ ဢၼ်ၼႆႉ ယႃႇလိုမ်းၶႃႈ၊ လွင်ႈၽႅၼ်ၵၢၼ်ၽူႈမိူၵ်ႈမႆႈၶႃႈဢေႃႈ လွင်ႈၼႆႉၼႃႈ ႁဝ်းဢမ်ႇလူဝ်ႇလႆႈလူင်လိုမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇဢၼ်ၼႆႉၵေႃႈ တေဢဝ်မႃးတီႈ ပီႈၸၢႆးႁၢၼ်ၶိူဝ်း တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼေႃႈ။ ပီႈၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၶႂၢင်ႉၶႃႈၼႃႈ၊ ယွၼ်းၽတ်းႁေႃးၼႄဢိတ်းၼိုင်ႈ။ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇၼႂ်းဝၼ်းထီႉ 18 မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၶႃႈၼေႃႈ။ ၶၢဝ်ႇဝၼ်းထီႉ 18 6 လိူၼ် ပီ 2025 ၽႃႇမႆႉဢမ်ႇဝေႇတႃႇ ၵၢၼ်ပူၵ်းပွင်ၵူၼ်းၼုမ်ႇတႆး ၵူၼ်းၼုမ်ႇတႄႉ ဢမ်ႇတွၼ်ႈဝူၼ်ႉသႂ်ႇၸႂ် တႃႇပူၵ်းၶႃၼၢင်းႁၢၼ်ၶဝ်တႄႉ ဢဝ်သႂ်ႇၸႂ်ဝႆႉတႃႇသေႇ။ ဢိင်ၼိူဝ်လွင်ႈတၢင်း ၼၢင်းႁၢၼ်ၸုမ်းၶူဝ်းၶဵဝ် SSPP ဢၼ်ၵဵပ်းမႃးၼႂ်းပီ 2023 2024 ၼၼ်ႉ လၵ်ႉဢွၵ်ႇပၢႆႈမႃး ၼမ်ၼႃႇလႄႈ ၸွမ်သိုၵ်းငဝ်းၾႃႉ ၸုမ်းၶူဝ်းၶဵဝ်ဝၢၼ်ႈႁႆး ၸီႉသင်ႇလူင် ၼႂ်းပိုၼ်ႉတီႈ ၸႄႈတွၼ်ႈမၢႆ 4 ၼႃႈတီႈၸုမ်းဝၢၼ်ႈႁႆး ၵုမ်းၵမ်ၼၼ်ႉဝႃႈ ယႃႇပေၵဵပ်းမႃးထႅင်ႈ သိုၵ်းၽူႈယိင်းၼႆႉ ၶၢၼ်ႉ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းဢမ်ႇပေႃးၶဝ်ႈႁူဢိတ်းၼိုင်ႈ ယွၼ်းၼွမ်းၶႃႈၼေႃႈ။ ၶၢၼ်ႉသမ်ၼႆၶႃႈၼေႃႈ ၶၢၼ်ႉသမ် ႁႃႉၶဝ် ဝႃႈၼႆ။ ၵူၼ်းသိုၵ်း ၽူႈႁူႉႁၼ်ငိၼ်းၸွမ်း ၵေႃႉၼိုင်ႈလၢတ်ႈ။ ၼၢင်းႁၢၼ်ၼိုင်ႈၵေႃႉၼႆႉ ယိင်ႈလႅတ်း ယိင်ႈၺႃးၵိၼ်ယဝ်ႉၶႃႈ။ ယႃႇဝႃႈလႃႈ မၼ်းလႅတ်းယူႇ တေဢမ်ႇပဵၼ်သင် ဢၼ်ဝႃႈၼၼ်ႉတႄႉ ပေႃးလႅတ်း သမ်ႉဢဝ်ႁဵတ်းၼၢင်းႁၢၼ် ၸမ်တူဝ်ၶဝ်ၵမ်းလဵဝ်ဢေႃႈ။ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈတိူင်ႇၽႂ်။ ၵူၼ်းဢၼ်ၺွပ်းၵၼ်ႉသၼ်လူလၢႆၼၢင်းႁၢၼ်ၸိူဝ်းၼၼ်ႉ သမ်ႉပဵၼ်ၵူၼ်းလူင် ၽူႈမီးၸၼ်ႉသုင်လၢႆလၢႆ။ ပေႃးၶဝ်ၶႂ်ႈၺွပ်းၵၼ်ႉသၼ်ႁဝ်းၸိုင် ၸႂ်ႉႁဝ်းၶဝ်ႈမိူဝ်း သိုဝ်ႈပၼ်ၽႃႈၶဝ်သေ ၶဝ်ၵေႃႈၶဝ်ႈမိူဝ်းၸွမ်း မိူဝ်းပိၵ်ႉၽၵ်းတူသေ ၺွပ်းႁဵတ်းၵမ်းလဵဝ်။ ပေႃးႁဵတ်းယဝ်ႉ သမ်ႉလွၵ်ႇငိုတ်ႈဝႃႈ ယႃႇသူင်ႇ ယႃႇသူပ်းၽူင်ႉ ယႃႇၵႂၢမ်းၼမ် ယႃႇလၢတ်ႈယွႆႈ တွင်တူၵ်းသႂ်ႇၼၢမ်ၵေႃႈ တွင်ပွၵ်ႈ ၼၢမ်တူၵ်းသႂ်ႇ တွင်ၵေႃႈ တွင်ပွင်ႇၵူၺ်းၼႆလႄႈ ဢမ်ႇမီးၽႂ်ႁတ်းတၵ်ႉသဵင် တွပ်ႇထဵင်သင်ၶိုၼ်းသေၵေႃႉၶႃႈ။ ယွၼ်ႉဢိမ်ႇၸၢၼ်ႇလွင်ႈတၢင်းၸိူဝ်းၼႆႉလႄႈ ၶႃႈယိင်းၸင်ႇလႆႈလၵ်ႉပၢႆႈဢေႃႈၼႆ ၼၢင်းႁၢၼ်ၵေႃႉၼိုင်ႈလၢတ်ႈၼႄၼင်ႇၼႆ။ ဢၼ်ၵူၼ်းလူင်ႁဝ်းလၢတ်ႈၼႆႉ ဢမ်ႇၵိုင်ႇၸိုဝ်ႈၵိုင်ႇသဵင်သေဢိတ်း ပဵၼ်ထိုင်ၸၼ်ႉၸွမ်သိုၵ်း ၸၼ်ႉၽူႈပွင်ၵၢၼ်သိုၵ်းၵေႃႉၼိုင်ႈ လႃႈလီႈလၢတ်ႈၵႂၢမ်းလူလၢႆတေႃႇၼၢင်းႁၢၼ် ၸိူင်ႉၼႆၼႆႉ ပဵၼ်ၵႂၢမ်းၸၼ်ႉတႅမ်ႇၼႃႇ သမ်ႉပေႃးဢမ်ႇဢဝ် ၵုင်ႇသိၵ်ႉၶႃႇ ၸိုဝ်ႈသဵင်ၵူၼ်းလူင်သေဢိတ်း လၢတ်ႈၵႂၢမ်းတုမ်ႉတိူဝ်ႉ တူၵ်းတႅမ်ႇ ၸတ်းထိုင်ၸႂ်ၼၢင်းႁၢၼ်ႁဝ်းၶဝ်တႄႉတႄႉၼႆ ၼႆ ၵူၼ်းလူင်ငဝ်ႈငုၼ်း SSPP ၶူဝ်းၶဵဝ်ဝၢၼ်ႈႁႆးၵေႃႉၼိုင်ႈလၢတ်ႈ။ မၼ်းၸဝ်ႈသိုပ်ႇလၢတ်ႈထႅင်ႈဝႃႈ ဢဝ်ၼႆႉၵႂႃႇမိူဝ်းၼႃႈ ဢမ်ႇႁူႉဝႃႈတေႁဵတ်းႁိုဝ် ႁွင်ႉႁူၺ်းသူၼ်းတုမ် ႁႂ်ႈၵူၼ်းၼုမ်ႇတႆး ၸဵမ်ၸၢႆးၸဵမ်ယိင်း ႁႂ်ႈဢွၵ်ႇၸႂ်ၶႂ်ႈၶဝ်ႈႁၢပ်ႇၵၢၼ် ၸိူဝ်ႉၸၢတ်ႈၼမ်ၼမ်ၼၼ်ႉ ဢမ်ႇႁူႉတေဢဝ်ၸိူင်ႉႁိုဝ် လၢတ်ႈပၼ်ႁႅင်းၸႂ်ၶဝ်ထႅင်ႈယဝ်ႉ။ တေႃႈၼင်ႇၼႂ်းႁဝ်းၼင်ႇၵၼ် ၽၢႆႇဢုပ်ႉပိူင်ႇလႄႈ ၽၢႆႇသိုၵ်း ဢမ်ႇမႅၼ်ႈၵၼ်။ ၽၢႆႇဢုပ်ႉပိူင်ႇ ၽၢႆႇသိုၵ်းလႄႈ ၽၢႆႇပၢႆးမၢၵ်ႈမီး ဢမ်ႇၶဝ်ႈၵၼ်။ ၽၢႆႇသိုၵ်း ဢမ်ႇၶႂ်ႈဢဝ်ၽၢႆႇဢုပ်ႉပိူင်ႇဝႃႈ ၽၢႆႇပၢႆးမၢၵ်ႈမီး သမ်ႉထၢင်ႇယႂ်ႇတူဝ် ထၢင်ႇလဵၵ်ႉၽၢႆႇတပ်ႉ ၽၢႆႇဢုပ်ႉပိူင်ႇ ၼႃႈတီႈ။ မိူဝ်ႈလဵဝ် ဢၼ်ဢမ်ႇတႅၵ်ႇၵၼ်ၼႆႉ ယွၼ်ႉတူၺ်းႁၼ်ၼႃႈၸဝ်ႈပၢင်ႇ ဢမ်ႇယူႇလီ ၵူဝ်မၼ်းႁူႉလွင်ႈႁဝ်းဢမ်ႇမႅၼ်ႈၵၼ်ၼၼ်ႉလႄႈ ဢဝ်တၢင်းပဵၼ်မၼ်းၶိုၼ်းပဵၼ်ၼႃႇမႃးႁႅင်းလႄႈ ဢမ်ႇလူဝ်ႇၵူဝ်ယဝ်ႉၶႃႈ လွင်ႈၼႆႉ ႁႆႈၶႃႈလႃႈ။ ပေႃးဝႃႈမၼ်းထုၵ်ႇမႅၼ်ႈၼႆ မၼ်းၸဝ်ႈပၢင်ႇၾႃႉၼႆႉ မၼ်းတူၺ်းၵေႃႈ မၼ်းတၢႆၵေႃႈ တႃမၼ်းလပ်းယူႇယဝ်ႉၶႃႈၼႃႈ။ မိူဝ်ႈလဵဝ်တႄႉ ၼင်တႃမၼ်းတေဢမ်ႇမီးယဝ်ႉၶႃႈၼေႃႈ။ ၼႃႇ မႃးႁႅင်းလႄႈ ၽႂ်ဢမ်ႇဝႃႈသင်ႁင်းၽႂ်ၵူၺ်း။ ပေႃးၸဝ်ႈပၢင်ႇၾႃႉ ဢမ်ႇမီးယဝ်ႉတႄႉ ငဝ်းလၢႆးမၼ်းလႅပ်ႈတေပဵၼ်ၵႂႃႇ သၢမ်ၸုမ်းယူႇ။ ၸုမ်းၼိုင်ႈၵႂႃႇတၢင်းဝႃႉ၊ ၸုမ်းသွင် ဢဝ်ငမ်းယဵၼ်ႁဵတ်းပျီႇသူႉၸိတ်ႉ၊ ၸုမ်းသၢမ်ၶဝ်ႈထိူၼ်ႇၼႆ ငဝ်းလၢႆးၽၢင်ႁၢင်ႈမၼ်း ဢွၵ်ႇပဵၼ်ၸိူင်ႉၼႆဝႆႉ မိူဝ်ႈလဵဝ်။ တၢင်းမုင်ႈမွင်းႁဝ်း ၵူၼ်းသိုၵ်း ၵူၼ်းမိူင်းပွတ်းႁွင်ႇ ဢၼ်ဢမ်ႇႁတ်းယူႇၼႂ်းပိုၼ်ႉတီႈသေ လၢတ်ႈဢွၵ်ႇၼၼ်ႉ ယွၼ်းႁႂ်ႈၸၢႆးႁၢၼ်ၶိူဝ်း ဢွၵ်ႇၶၢဝ်ႇပၼ်သေၵမ်း ႁႂ်ႈမႂ်ႇသုင်ၵတ်းယဵၼ် တင်းႁေႃတင်းႁိူၼ်းၼႃႇ။ မၼ်းၸဝ်ႈလၢတ်ႈတေႃႇၶႃႈႁဝ်း ၵႅပ်ႉၵမ်းၼိုင်ႈၼင်ႇၼႆ။ ပဵၼ်ၶၢဝ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ဝၼ်းထီႉ 18 6 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီဝူၼ်ႉၶႃႈႁႃႉ ဢမ်ႇလီဝူၼ်ႉၼႆ ၶိုၼ်းတူၺ်းၸွမ်းလီလီၶႃႈၼႃႈ။ ဢၼ်ၼႆႉၶႃႈ လွင်ႈတၢင်းၸိူဝ်းၼႆႉၼႆၵေႃႈ ပဵၼ်လွင်ႈဢၼ်လီႁႃႉ ဢမ်ႇလီၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ လွင်ႈတၢင်းၸိူဝ်းၼႆႉ။ ပေႃးဝႃႈႁဝ်းၶႃႈလၢတ်ႈဢွၵ်ႇၶၢဝ်ႇၸိူင်ႉၼႆ သမ်ႉတေဝႃႈပဵၼ်ၵၢၼ်သႄႉၼႂ်းၸုမ်းၶူဝ်းၶဵဝ်ၼႆ ဢမ်ႇၸႂ်ႈၶႃႈ။ လွင်ႈတႄႉၼၼ်ႉ ၼႂ်းၸုမ်းၶူဝ်းၶဵဝ်ၼႆႉ သူၸဝ်ႈတမ်းပႆႇမေႃထတ်းသၢင်တူၺ်းတႄႉတႄႉၶႃႈလူးၼႃႈ၊ တမ်းပႆႇမေႃထတ်းသၢင်တူၺ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ထတ်းသၢင်တူၺ်းတႄႉတႄႉလႄႈ ဢၼ်ဢမ်ႇမေႃႁဵတ်းၸွမ်းၼင်ႇပိူင်ပဵၼ်တႄႉမီးတႄႉၼၼ်ႉ သမ်ႉပဵၼ်မၢင်ၵေႃႉမၢင်ၵူၼ်းၵူၺ်း။ တႃႇတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းဝူၼ်ႉဝႃႈ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပုၼ်ႈတႃႇၸႂ်တႆးႁဝ်းၶႃႈတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 18 6 လိူၼ် ပီ 2025 ၶိုၼ်းလိူၼ်ၼႆႉၶႃႈၼေႃႈ၊ ၶိုၼ်းလိူၼ်ၼႆႉ ၶွင်ႇသီႇသိုၵ်းမၢၼ်ႈ ၶဝ်ႈတီႉၺွပ်းၵူၼ်းႁဵတ်းၵၢၼ် ၼႂ်းႁူင်းၵၢၼ် ၵျႃႇၽႅၼ်ႉ ဢၼ်ဢမ်ႇသႂ်ႇၶွၼ်ႇ တီႈဝဵင်းမူႇၸေႊ။ ပလိၵ်ႈလႄႈသိုၵ်းမၢၼ်ႈ ၼႂ်းၸႄႈဝဵင်းမူႇၸေႊ ၶဝ်ႈၵူတ်ႇထတ်းတီႉၺွပ်း ႁူင်းၵၢၼ်ၵျႃႇၽႅၼ်ႉ ၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ဢၼ်ဢမ်ႇသႂ်ႇၶွၼ်ႇ သွင်တီႈ ၼႂ်းၸႄႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼၼ်ႉသေ တီႉလႆႈၵူၼ်းႁဵတ်းၵၢၼ်ၵျႃႇၽႅၼ်ႉ ပႃးတင်းၵူၼ်းၸၢဝ်းၶႄႇ တင်းမူတ်း 100 ၵေႃႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 16 6 လိူၼ် ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ ပလိၵ်ႈၶဝ် ၶဝ်ႈၵူတ်ႇထတ်း ႁူင်းၵၢၼ်ၵျႃႇၽႅၼ်ႉ သွင်တီႈၼၼ်ႉ မီးၼႂ်းပွၵ်ႉၼိုင်ႈ ၸၼ်ႉၸေႃႇလႄႈ တင်းပွၵ်ႉႁူဝ်ၼႃး ၼႂ်းဝဵင်းမူႇၸေႊၼၼ်ႉသေယဝ်ႉ တီႉၺွပ်းလႆႈၵူၼ်းႁဵတ်းၵၢၼ် 100 ၵေႃႉပၢႆ ၼႂ်းၼၼ်ႉပႃးတင်းၵူၼ်းမိူင်းၶႄႇ လႆႈႁူႉၼင်ႇၼႆ။ ၼႂ်းၵူၼ်းၸိူဝ်းဢၼ်တီႉၺွပ်းလႆႈ ၽွင်းၶဝ်ႈၵူတ်ႇထတ်းၼၼ်ႉ ပႃးၵူၼ်းမိူင်းမၢၼ်ႈ 97 ၵေႃႉႁူႉ၊ ၼႂ်းၼၼ်ႉပႃးၵူၼ်းမိူင်းၶႄႇ 41 ၵေႃႉ၊ 41 ၵေႃႉ ဢၼ်ထုၵ်ႇတီႉၺွပ်းၼၼ်ႉ ႁူမ်ႈတင်းမူတ်း 138 ၵေႃႉသေ ဢၼ်ပဵၼ်ၵူၼ်းၸၢဝ်းၶႄႇၼၼ်ႉတႄႉ တေသူင်ႇပွၵ်ႈမိူဝ်းၶိုၼ်းတၢင်းမိူင်းၶႄႇသေ တေဢၢပ်ႈပၼ်ၼႂ်းမိုဝ်း ၸဝ်ႈၼႃႈတီႈၽင်ႇမိူင်းၶႄႇ တီႈၽတ်းတူလၢၼ်ႇႁေႃၶမ်း သူၺ်ႇၼၢၼ်းတေႃႇသေ ဢၼ်ပဵၼ်ၵူၼ်းမိူင်းမၢၼ်ႈသမ်ႉ တေဢဝ်တၢင်းၽိတ်း ၸွမ်းၼင်ႇမၢႆမီႈၸိုင်ႈမိူင်း